မႂ်ႇသုင်ထိုင် ပီႈၼွင်ႉၽူႈႁပ်ႉထွမ်ႇငိၼ်းသဵင်ၶၢဝ်ႇၶဝ် တင်းမူတ်းတင်းသဵင်ႈယူႇၶႃႈဢေႃႈ။ ဝၼ်းမိူဝ်ႈၼႆႉၵေႃႈ တူၵ်းမႅၼ်ႈယူႇၼႂ်းဝၼ်းထီႉ 19 လိူၼ်ထူၼ်ႈ 5 ပီ 2026 ၼႆၶႃႈ။ တွၼ်ႈတႃႇၼႂ်းဝၼ်းမိူဝ်ႈၼႆႉ ၶႃႈလႆႈယိပ်းဢဝ်တင်းႁူဝ်ၶေႃႈၶၢဝ်ႇ ဢၼ်တႅမ်ႈတၢင်ႇဝႆႉဝႃႈ တီႈမိူင်းလူင်ရတ်ႉသျႃး မေႃႇသၵူဝ်ႇ လႆႈႁူပ်ႉထူပ်းလွင်ႈတိုၵ်းတေႃးဢၼ်ယႂ်ႇသုတ်း ၼႆၼၼ်ႉသေ တေမႃးတၢင်ႇထိုင်ၼႄ ပီႈၼွင်ႉၽူႈပၼ်ႁႅင်းႁဝ်းၶဝ်ၵႂႃႇယူႇၶႃႈဢေႃႈ။ ၽူႈမီးပုၼ်ႈၽွၼ်းၼႂ်းပိုၼ်ႉတီႈၶဝ်လၢတ်ႈဝႃႈ ယွၼ်ႉပိူဝ်ႈယူႇၶရဵၼ်း ဢဝ်တရူၼ်းယိုဝ်းသႂ်ႇဝဵင်းလူင်ရတ်ႉသျႃး မိူဝ်ႈၽွင်းၵၢင်ၶမ်ႈ ဢၼ်ယႂ်ႇလိူဝ်ပိူၼ်ႈၼႂ်းၶၢဝ်းတၢင်း 1 ပီ။ လိူဝ်သေၼၼ်ႉၵေႃႈ မီးၵူၼ်းလူႉတၢႆသီႇၵေႃႉ ႁူမ်ႈပႃးၸဵမ်ၵူၼ်းပိုၼ်ႉတီႈမိူင်းမေႃႇသၵူဝ်ႇသၢမ်ၵေႃႉၼႆ ၽူႈမီးပုၼ်ႈၽွၼ်းၶဝ်လၢတ်ႈၼင်ႇၼႆ။ တီႈၸႄႈတွၼ်ႈပႄႇလႃႇရုတ်ႉ မိူင်းရတ်ႉသျႃး ဢၼ်မီးယိမ်းလႅၼ်လိၼ် ပွတ်းႁွင်ႇဝၼ်းဢွၵ်ႇမိူင်းယူႇၶရဵၼ်းၼၼ်ႉၵေႃႈ ၵူၼ်းတၢႆၵေႃႉၼိုင်ႈၼႆ ၽူႈမီးပုၼ်ႈၽွၼ်းၼႂ်းပိုၼ်ႉတီႈၶဝ်လၢတ်ႈၼင်ႇၼႆယဝ်ႉ။ ၽွင်းၼၼ်ႉ ၽွင်းလူင်ၽၢႆႇၵႅတ်ႇၶႄမိူင်းရတ်ႉသျႃးၵေႃႈ လၢတ်ႈဝႃႈ မိူဝ်ႈဝၢႆးဝၼ်း ဝၼ်းသုၵ်းၼၼ်ႉ ၶၢဝ်းတၢင်း 24 ၸူဝ်ႈမူင်း ဢၼ်ပူၼ်ႉမႃးၼၼ်ႉ လႆႈယိုဝ်းတူၵ်းႁိူဝ်းမိၼ်တရူၼ်းၶွင်ယူႇၶရဵၼ်း 1000 လမ်းလိူဝ်လိူဝ်ၼႆၶႃႈ။ ဝၢႆးသေပဵၼ်ပၢင်တိုၵ်းၶၢဝ်းတၢင်း 4 ပီယဝ်ႉ ရတ်ႉသျႃးလႆႈယိုဝ်းသႂ်ႇမိူင်းလူင်ၶွင်ယူႇၶရဵၼ်း ထပ်းၵၼ် 2 ဝၼ်းသေယဝ်ႉ ဝၢႆးၼၼ်ႉၵေႃႈ ၸႄႇလႅၼ်ႇသၵီႇ လၢတ်ႈဝႃႈ တေတုမ်ႉတွပ်ႇၶိုၼ်းႁၢဝ်ႈႁႅင်းၼႆသေ မိူဝ်ႈဝၼ်းသုၵ်းပူၼ်ႉမႃးၼႆႉ ၸင်ႇလႆႈမီးလွင်ႈယိုဝ်းသႂ်ႇဝဵင်းလူင်မေႃႇသၵူဝ်ႇ ၶွင်မိူင်းရတ်ႉသျႃးႁၢဝ်ႈႁႅင်းၼႆၶႃႈ။ ၸႄႇလႅၼ်ႇသၵီႇလၢတ်ႈဝႃႈ ယွၼ်ႉပိူဝ်ႈရတ်ႉသျႃးႁဵတ်းသိုၵ်းၶၢဝ်းယၢဝ်းလႄႈ တိုၵ်းယိုဝ်းဝဵင်းလူင်ၶွင်ယူႇၶရဵၼ်းလၢႆလၢႆဝဵင်းလႄႈ တူင်ႇဝူင်းၵူၼ်းသေယဝ်ႉ လွင်ႈဢၼ်ယူႇၶရဵၼ်းတုမ်ႉတွပ်ႇၼၼ်ႉ ပဵၼ်ဢၼ်မီးလွင်ႈမီးတၢင်းမၼ်းယူႇဝႃႈၼႆ။ ၸွမ်ၸိုင်ႈယူႇၶရဵၼ်း ၸႄႇလႅၼ်ႇသၵီႇ သိုပ်ႇလၢတ်ႈဝႃႈ ပိၵ်ႉသမ်ႉဝႃႈ မီးဝႆႉၶိူင်ႈၵႅတ်ႇၶႄႁဵတ်းတၢင်းၵၢင်ႁၢဝ် ႁိမ်းဝဵင်းလူင်မေႃႇသၵူဝ်ႇယူႇသေတႃႉ ယူႇၶရဵၼ်းၸၢင်ႈယိုဝ်းလႆႈ တီႈဢၼ်ၵႆယၢၼ် 500 ၵီႇလူဝ်ႇမီႇတႃႇလိူဝ်ၼၼ်ႉထႅင်ႈ။ ႁဝ်းၶႃႈႁဵတ်းႁႂ်ႈၵူၼ်းမိူင်းရတ်ႉသျႃး ႁူႉၸႅင်ႈလႅင်းဝႃႈ လူင်ပွင်ၸိုင်ႈၶဝ် တေလႆႈၵိုတ်းယိုတ်းပၢင်တိုၵ်းဝႃႈၼႆ။ ထၢၼ်ႈၽွင်းလူင်ၽၢႆႇၼွၵ်ႈမိူင်းရတ်ႉသျႃးတႄႉ ၼႄဝႃႈ မိူင်းယူႇၶရဵၼ်း တင်ႈၸႂ်ယိုဝ်းသႂ်ႇ တီႈယူႇတၼ်းသဝ်း ႁိူၼ်းယေးၵူၼ်းမိူင်းၵူၺ်းဝႃႈၼႆၶႃႈ။ ၽူႈတၢင်လၢတ်ႈၽၢႆႇၵႅတ်ႇၶႄရတ်ႉသျႃး မႃႇရီႇယႃႇ ၸႃႇၶႃႇရူဝ်ႇဝႃႇ လၢတ်ႈဝႃႈ ယွၼ်ႉမိူင်းယူးရူပ်ႉၶဝ် ဢွၼ်ၵၼ်ၵမ်ႉၸွႆႈမိူင်းယူႇၶရဵၼ်းလႄႈ ယူႇၶရဵၼ်းၸင်ႇလႆႈႁဵတ်းၵၢၼ်လွင်ႈၵေႃႇၵၢၼ်ႁၢႆႉဢၼ်ယႂ်ႇလူင်ထႅင်ႈဝႃႈၼႆ။ ၵူၺ်းၵႃႈ တင်းသွင်ၽၢႆႇတႄႉၵေႃႈ ယၢမ်ႈပေႉပႅတ်ႈဝႃႈ ဢမ်ႇလႆႈယိုဝ်းသႂ်ႇ တီႈယူႇတၼ်းသဝ်း ႁိူၼ်းယေးၵူၼ်းမိူင်းမႃးသေပွၵ်ႈ ၼႆ တင်းသွင်ၽၢႆႇယူႇၼႆၶႃႈဢေႃႈ။ တေဝႃႈ ပၢင်တိုၵ်းရတ်ႉသျႃးလႄႈ ယူႇၶရဵၼ်းၼႆႉၵေႃႈ ယိုတ်ႈယၢဝ်းမႃး ၶၢဝ်းတၢင်း 4 ပီယဝ်ႉၼႆၶႃႈၼေႃႈ။ သင်ဝႃႈတေတႅၵ်ႈၵၼ် မိူၼ်ၼင်ႇမိူင်းရတ်ႉသျႃးလႄႈ မိူင်းယူႇၶရဵၼ်းၼႆႉ မၼ်းၵႂႃႇၵၼ်တႄႉတႄႉဝႃႈဝႃႈၶႃႈၼေႃႈ။ ပၢင်တိုၵ်းရတ်ႉသျႃးလႄႈ ယူႇၶရဵၼ်းၼႆႉ ႁဝ်းၶႃႈဢွၼ်ၵၼ်ထုၵ်ႇလီလဵပ်ႈႁဵၼ်းတႄႉတႄႉဝႃႈဝႃႈၶႃႈၼေႃႈ။ ယဝ်ႉၵေႃႈ ထုၵ်ႇလီဢဝ်တွၼ်ႈသွၼ်ၶႃႈ။ မိူဝ်ႈၽွင်းၼၼ်ႉၼႆႉ ယူႇၶရဵၼ်းၼႆႉ ၶိူင်ႈၵွင်ႈၵၢင်ႇမၼ်းၼႆႉ မၼ်းလႆႈပိုင်ႈဢိင်ၼႂ်းယူးရူပ်ႉၵမ်ႈၼမ်ၶႃႈၼေႃႈ၊ ပိုင်ႈဢိင်တၢင်းဢမေႇရိၵၢၼ်ႇၶဝ်ၵမ်ႈၼမ်။ ၵူၺ်းၵႃႈဝႃႈ မိူဝ်ႈလဵဝ်ၼႆႉ မၼ်းတေၶူင်သၢင်ႈဢွၵ်ႇမႃးႁင်းၵူၺ်းမၼ်း ဢၼ်ၶႅမ်ႉမၼ်းၼႆႉ တေလႆႈဝႃႈ ၼမ်ၶိုၼ်ႈမႃးၵူႈမိုဝ်ႉၵူႈဝၼ်းၶႃႈၼေႃႈ။ မိူၼ်ၼင်ႇတရူၼ်းၵေႃႈ ပေႃးဝႃႈၶဝ်ပွႆႇသႂ်ႇၵၼ် ၼိုင်ႈၵမ်းၼႆႉ ႁူဝ်ပၢၵ်ႇလမ်း ထိုင်ႁူဝ်ႁဵင်လမ်းမၼ်း ၸိူဝ်းၼႆႉၵေႃႈ မီးမႃးၶႃႈၼေႃႈ။ မိူၼ်ၼင်ႇတၢင်ႇဝၢၼ်ႈတၢင်ႇမိူင်းၵေႃႈ ၶဝ်ပၵ်းတႃပႂ်ႉတူၺ်း လွင်ႈၶိူင်ႈၸႂ်ႉၼႂ်းၵၢၼ်သိုၵ်းၶွင်ယူႇၶရဵၼ်းၶဝ် ဢၼ်ၶဝ်ႁဵတ်းဢွၵ်ႇမႃးမႂ်ႇ မိူၼ်ၼင်ႇတရူၼ်းၶဝ်ၸိူဝ်းၼႆႉၶႃႈၼေႃႈ။ သင်ၸိူဝ်ႉဝႃႈ တရူၼ်းၶဝ်ၸႂ်ႉတိုဝ်းလႆႈၶိုၵ်ႉၶႅမ်ႉဝႃႈၼႆၸိုင် ဝၼ်းမိူဝ်းၼႃႈမႃးၼၼ်ႉ မိူင်းယူႇၶရဵၼ်းၸၢင်ႈတေပဵၼ် မိူင်းဢၼ်မီးဢဵၼ်ႁႅင်းၶိူင်ႈလၢၵ်ႈၼၢၵ်ႈၵႅၼ်ႇၶႅင်မိူင်းၼိုင်ႈၵေႃႈ ၸၢင်ႈပဵၼ်လႆႈၼႆၶႃႈ။ လိုၼ်းသုတ်းမႃး ၶွပ်ႈၸႂ်ယႂ်ႇၼမ်ထိုင် ပီႈၼွင်ႉၶဝ် ၸိူဝ်းပဵၼ်ၽူႈတႅမ်ႈၶၢဝ်ႇလႄႈ ၽူႈထွမ်ႇၶၢဝ်ႇၶဝ် တင်းမူတ်းတင်းသဵင်ႈယူႇၶႃႈဢေႃႈ။ မႂ်ႇသုင်တင်းသဵင်ႈၶႃႈ။